ၶႃႈတင်ႈၵွင်ႈထၢႆႇမႂ်ႇ။ သိုဝ်ႉၶႃတင်ႈၵွင်ႈမႃး ၶႃတင်ႈၵႅမ်ႇရႃႇမႃး ႁႂ်ႈၵေႃႈတေၶိုၼ်းမႃးၼႄၶႃႈၼႃႇ။ မိူဝ်ႈတၢင်းၼႆႉ ႁဝ်းတေသိုဝ်ႉဝႆႉၸိူင်ႉၼႆ တေပဵၼ် 200 ပၢႆႁႃႉ 300 ပၢႆၵေႃႈ ဢမ်ႇႁူႉဝႃႈ ဢူဝ်း ယၢမ်ႈယၢမ်ႈမႃးဝႃႈ ၶႃႁဝ်းတႃႇမႃးၸႂ်ႉသွင်သၢမ်ပွၵ်ႈၵူၺ်း ၶႃႁဝ်းႁၵ်းၵႂႃႇပႅတ်ႈယဝ်ႉ ဢၼ်လႂ်ၵေႃႈဢမ်ႇႁူႉ။ ၼႆႉ ၶႃႁဝ်းႁၵ်းၵႂႃႇပႅတ်ႈယဝ်ႉၼႆႉ ဢမ်ႇလီၶႃႈၼႃႇ။ တႄႉၵေႃႈ သိုဝ်ႉပွၵ်ႈၼႆႉ တေပဵၼ် 400 ပၢႆ ႁႂ်ႈၵေႃႈမႃးတူၺ်းဝႃႈ ၸွင်ႇမၼ်းတေၸႂ်ႉၶႅမ်ႉၼႆ မႃးတူၺ်းၵေႃႈမၼ်း ဝႃႈၸွင်ႇမၼ်းတေဢူဝ်ႇၶေႇၼႆ။ သင်ႇမႃးတီႈၼႂ်းလႃႇသႃႇတႃႇၶႃႈ ၶဝ်ၼႄဝႆႉလႆႈ တေလႆႈဝႃႈ ၶႅမ်ႉႁႂ်ႈၶိုၼ်းလီတီႈၶႃႈၼႃႇ ၼၵ်းၵေႃႈၼၵ်းလီၶႃႈ။ ဢမ်ႇႁူႉမိူၼ်ၵၼ်ဝႃႈ မၼ်းတေပဵၼ်ၸိူင်ႉႁိုဝ်မႃး ယႃႉတူၺ်းၵေႃႈမိူၼ်ၶႃႈ။ ဢၼ်ၼႆႉတႄႉ မွင်မွင်ၼႆႉၶႃႈၼႃႇ မီးၽႂ်ယၢမ်ႈၸႂ်ႉဝႆႉၸိူင်ႉၼႆ ပေႃးႁဝ်းလႆႈၶႃပုတ်းၵႂႃႇဝႃႈ ႁူဝ်ၼႆႉၵေႃႈ ၵႂၢင်လႆႈဝႅတ်ႉၵေႃႈ ဢမ်ႇႁူႉဝႃႈ ႁၵ်းၵေႃႈႁၵ်း ၶႂ်ႈၶျွင်ႇၵေႃႈၶျွင်ႇၼႆႉ လုမ်းလၢင်းလၢင်းလိင်ႉလိင်ႉၼႆႉ ဢလူဝ်းဝႆႉ ၶွင်လီၵေႃႈ ၶွင်ပွမ်လီတႄႉ။ တေမႃးလႆႈမွၵ်ႈၼႆႉၶႃႈၼႃႇ ႁဝ်းၵႂႃႇတူၺ်းတီႈရီႇဝိဝ်း တီႈဢၼ်ၶဝ်ၶၢႆၸိူဝ်းၼၼ်ႉတႄႉၵေႃႈၼႆႉ တေပဵၼ်ၵႅမ်ႈ ၵႅမ်ႈဝႃႈ ၸဝ်ႈၵႅမ်ႇရႃႇ ဢၼ်ၶဝ်ယိပ်းၵႅမ်ႇရႃႇလူင်ဝႃႈ ၸိူဝ်းၼႆႉၵေႃႈ ၶဝ်မႃးသိုဝ်ႉၵႂႃႇၸႂ်ႉတူၺ်းၼၼ်ႉၼႃႇ ၶဝ်ဝႃႈမၼ်းၶႅမ်ႉၼႆဝႃႈၼႆ ႁဝ်းတေတူၺ်း ဢူဝ်ႈ တေလႆႈဝႃႈ ၼၵ်းၼၵ်းဢဝ်ဝႃႈ ၼႆႉ ပႃးၸိူင်ႉၼႆလႄႈ ဢူဝ်ႈ ၶိုၵ်ႉၵၼ် ဢူဝ်ႈ ၶိုၵ်ႉၵၼ် ဢလူဝ်း ယႂ်ႇယႂ်ႇဢႃႈ ပႄႇယိၼ်းၼႃႇ ၵမ်းၼႆႉ ပဵၼ်ပလၢတ်ႉသတိၵ်ႉၵၼ်ၼႆၶႃႈၼႃႇ လၢႆးၸႂ်ႉတိုၼ်း ႁႂ်ႈၵေႃႈ တၢင်းၼႆႉ ႁႂ်ႈၵႂႃႇၵၼ်ၵႃႈသီႇၵေႃႉဝႆႉ တူၺ်းလူး ၶဝ်လႃႇထိ ၼမ်ႉလီၵေႃႈ ၵႂႃႇၵၼ်ၼႃႇၶႃႈ တူၺ်းပလၢတ်ႉသတိၵ်ႉၵၼ်ၼႆၵေႃႈ ၵႂႃႇၵၼ်ၼႃႇ ၼႆႉ ပဵၼ် 200 ပၢႆ 300 ပၢႆ ႁူဝ်ၼႆႉ လိုမ်း လိုမ်း တူၺ်းလူး ဢူဝ်ႈ ၶိုၵ်ႉၶိုၵ်ႉဢဝ်ဝႃႈ ဢူဝ်ႈ ယိပ်းၵေႃႈ ဢူၼ်ႈထုင်ႉယူႇၼႆႉ တီႈတႂ်ႈၼႆႉ မၼ်းပဵၼ်ၼင်ၼႃႇ ၼႆႉၶႃႈ ဢူဝ်းႁူဝ်း ဢူဝ်း ပဵၼ်လဵၵ်းတႄႉတႄႉဝႃႈ ၵုမ်းပႄႇၸႂ်ႁႂ်ႈၼႆၵေႃႈပိူၼ်ႈ တႄႇဝႃႈ ၵူၼ်းသထေးၶဝ်ၼႆႉ ဢၼ်ပဵၼ်ၼွၵ်ႈမိူင်းၶဝ်ၼႆႉ ပေႃးဝႃႈၶဝ်ၸႂ်ႉတိုဝ်းၼႆ ၶဝ်လႆႈသိုဝ်ႉတိုဝ်းၶူဝ်းလီလီ ႁႂ်ႈၵေႃႈ တိုဝ်းႁိုင်ႁိုင် ယဝ်ႉၵေႃႈ ဢမ်ႇၵွႆႁႂ်ႈပေႃး ယဝ်ႉၵေႃႈ ၸႂ်ႉၵေႃႈ ၸႂ်ႉၶႅမ်ႉ ၶဝ်လႆႈသဵင်ႈၶၢဝ်းယၢမ်းတၢၼ်ႇၼႃႇ ၵမ်းၵမ်းၵွႆႁႂ်ႈ ၵမ်းၵမ်းလႆႈသဵင်ႈၶၢဝ်းယၢမ်းၸွမ်း ၶဝ်တေဢမ်ႇပဵၼ်ၸိူင်ႉၼၼ် ၵမ်းၼႆႉ ၶဝ်လႆႈမႃးၽႅၼ်ၼႄတူၺ်းဝႃႈ တေမိူၼ်ႁိုဝ်ၼႆ။ ဢူဝ်းႁူဝ်း ပိူင်ႈၵၼ်ႁႅင်းႁႅင်းဝႃႈတူၺ်းလူး။ တၢင်းဢၼ်ႁဝ်းသိုဝ်ႉမႃး 200 ပၢႆ ဢၼ်ၼႆႉႁႅမ် 400 ပၢႆ ထႅင်ႈငိုၼ်းထႅင်ႈဢီးၼႆၵေႃႈ ႁဝ်းပေႃးလႆႈၶူဝ်းလီဢႃႈ။ ဢူဝ်း ၶွင်လီဢမ်ႇပေႃး ၶွင်ပွမ်ႇလီၼႆႉ ၶႄႉၶႄႉငေႃးငေႃးငႄႉငႄႉၼႆႉ ၶၢင်ၵေႃႈႁၵ်းမႃးၸႂ်ႉတိုဝ်းသွင်ပွၵ်ႈၵေႃႈယဝ်ႉၼႆႉ ဢၼ်ၼႆႉႁႂ်ႈမႃးၽုတ်ႇၽုတ်ႇဢေႃႈ။